မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶၢဝ်ႇ ဝၼ်းလႅင်းသႂ်မိူင်းသူႈ ထႅင်ႈၵမ်းၼိုင်ႈၶႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄ လွၵ်းလၢႆးပၵ်းမုတ်ႈ ၼႃႈၾဵတ်ႉပုၵ်ႉႁဝ်းလႄႈ ၼႃႈၽဵတ်ႉႁဝ်းၶႃႈၼေႃႈ။ သင်ဝႃႈပီႈၼွင်ႉၶဝ်လႆႈၸႂ်ၼႆၵေႃႈ ဢွၼ်ၵၼ်ၸွႆႈသျႄးပၼ်ၼမ်ၼမ်ၶႃႈၼေႃႈ။ သင်ဝႃႈပႆႇလႆႈတိတ်းတၢမ်းၼႆၵေႃႈ ၸွႆႈတိတ်းတၢမ်းပၼ်ၽွင်ႈၶႃႈ။ မၼ်းတေမီးလွင်ႈပၵ်းမုတ်ႈ ၼႂ်းၼႃႈၾဵတ်ႉပုၵ်ႉႁဝ်းလႄႈ ၼႃႈၽဵတ်ႉႁဝ်းၼၼ်ႉၼႆႉ တေပဵၼ်ၸိူင်ႉႁိုဝ်လၢႆလၢႆၼႆ ႁဝ်းၶႃႈဢွၼ်ၵၼ်ၵႂႃႇလဵပ်ႈႁဵၼ်းၸွမ်းၵၼ်တူၺ်းၶႃႈၼေႃႈ။ သင်ဝႃႈပီႈၼွင်ႉၶဝ်မႃးႁွတ်ႈတီႈ မႃးႁွတ်ႈၼႂ်းၾူၼ်းၸဝ်ႈၵဝ်ႇယဝ်ႉၼႆ ၶဝ်ႈၵႂႃႇတီႈၼႂ်းၾဵတ်ႉပုၵ်ႉၼႆႉၵမ်းလဵဝ်ၶႃႈၼေႃႈ။ ၶဝ်ႈမႃးတီႈၼႂ်းၾဵတ်ႉပုၵ်ႉယဝ်ႉၵေႃႈ ၶဝ်ႈမႃးတီႈၼႃႈၽဵတ်ႉႁဝ်းၼႆႉၶႃႈၼေႃႈ။ ၼႆႉၶႃႈတေႁဵတ်းၼႄၽဵတ်ႉဢွၼ်တၢင်းၶႃႈၼႃႈ။ ပေႃးမႃးၽဵတ်ႉ ပေႃးႁဵတ်းၼႄၽဵတ်ႉယဝ်ႉၼႆ ၵွၼ်ႇၶႂ်ႈၵႂႃႇ ၵွၼ်ႇၵႂႃႇၼႂ်းၾဵတ်ႉပုၵ်ႉသုၼ်ႇတူဝ်ၶႃႈၼေႃႈ။ လၢႆးပၵ်းမုတ်ႈၼႃႈၽဵတ်ႉၼႆႉၶႃႈၼေႃႈ၊ ပၵ်းၸိူင်ႉၼႆၶႃႈၼေႃႈ၊ ႁႂ်ႈမၼ်းပဵၼ်မႃး ႁႂ်ႈမၼ်းမႃးယူႇတၢင်းၼိူဝ်သုတ်းသုတ်းၶႃႈၼေႃႈ။ ႁဝ်းလူင်းဢီႈသင်ၵေႃႈယဝ်ႉ မၼ်းတေမႃးယူႇတၢင်းၼိူဝ်ပိူၼ်ႈသုတ်းသုတ်းၸိူင်ႉၼၼ်ၼေႃႈ။ ၼႆႉမၼ်းတဵင်ႈဝႃႈ ၶွင်ဢၼ်ၼႆႉၶႃႈၼေႃႈ၊ ၶွင်ဢၼ်ၼႆႉ ၶႃႈၶႂ်ႈႁႂ်ႈမၼ်းယူႇတၢင်းၼိူဝ်ပိူၼ်ႈသုတ်းသုတ်းၼႆႉ ၵမ်းၶႃႈတေဢဝ်ထႅင်ႈဢၼ်ၼေႃႈ၊ ၶႃႈတေဢဝ်ဢၼ်လူင်းဝႆႉႁိုင်ႁိုင်ၼၼ်ႉၶႃႈၼႃႈ။ ဢဝ်ၼႆႉလႄႈ မႃးတီႈၼႆႈၼႆႉ တဵၵ်းတီႈသၢမ်ၶိတ်ႇၵၼ်ၼၼ်ႉၼႃႇ၊ သၢမ်ၶိတ်ႇၶၢင်ႈၼႆႉၶႃႈ။ ယဝ်ႉၵေႃႈ မႃးတဵၵ်းတီႈတၢင်းၼိူဝ် ပၵ်းမုတ်ႈၽူတ်ႉၼႆႉၶႃႈၼႃႇ။ ၼဵၵ်းတီႈၼႆႈၶႃႈ။ ပေႃးၼဵၵ်းတီႈၼႆႈၵေႃႈ ၶူဝ်းဢၼ်ၼၼ်ႉ တေမႃးမီးယူႇတၢင်းၼိူဝ်ၼႆႉၶႃႈၼေႃႈ။ ပိၵ်ႉၵမ်းၶႃႈ။ ၼႆႉၶႃႈၼေႃႈ၊ တေမႃးမီးတၢင်းၼိူဝ်ပိူၼ်ႈသုတ်းသုတ်းၸိူင်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ။ ၸၢမ်းဢၼ်ႁဵတ်းတူၺ်းၶႃႈၼေႃႈ။ ၼႆႉပဵၼ်ၽဵတ်ႉၾဵတ်ႉပုၵ်ႉ ဢၼ်ႁဝ်းၶႃႈၶၢႆၶွင်ၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းလၢႆးပၵ်းမုတ်ႈ ၼႂ်းၼႃႈၾဵတ်ႉပုၵ်ႉသုၼ်ႇတူဝ်ႁဝ်းၶႃႈၼေႃႈ။ ၶဝ်ႈမႃးတီႈႁၢင်ႈ ၶႅပ်းႁၢင်ႈႁဝ်းၼႆႉၶႃႈ။ ၶဝ်ႈမႃးတီႈႁၢင်ႈၶႅပ်းႁၢင်ႈႁဝ်း ၼႆႉၶႃႈၼေႃႈ။ ၶႃႈႁဝ်းၶၢႆဝႆႉ ယႃႈသလိူၵ်ႈ ယႃႈတႃၶူမ်း တႃႁဝ်ႈ တႃၶူမ်း ၸိူဝ်းၼႆႉၶႃႈၼေႃႈ။ သင်ဝႃႈပီႈၼွင်ႉႁဝ်းၶႂ်ႈလႆႈၼႆ ၵပ်းသိုပ်ႇထၢမ်မႃးလႆႈၶႃႈ။ ၼႆႉၶႃႈၼေႃႈ တေလႆႈပၵ်းမုတ်ႈဝႆႉၸိူင်ႉၼႆၶႃႈၼေႃႈ။ ပၵ်းမုတ်ႈဝႆႉၸိူင်ႉၶႃႈ ပၵ်းမုတ်ႈၼႆႉၶႃႈၼေႃႈ။ ပၵ်းမုတ်ႈၸိူင်ႉၼႆၶႃႈ။ ၼႆႉၵေႃႈပဵၼ်တီႈလိၼ်ၶႃႈႁဝ်းၶႂ်ႈၶၢႆဝႆႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်သူၼ်ၸႂ်ၼႆ ၵပ်းသိုပ်ႇထၢမ်မႃးလႆႈၶႃႈ။ ၵေႃႈမၼ်းတၢင်းသုတ်းၼႆႉ ႁဝ်းၶႃႈတေလႆႈလူင်းၵႂႃႇႁႃသေ ၽူတ်ႉဢၼ်ႁဝ်းၶႃႈၽူတ်ႉဝႆႉၼၼ်ႉၵွၼ်ႇၶႃႈၼေႃႈ။ ႁဝ်းတေပၵ်းမုတ်ႈၽူတ်ႉလႆႈၼႆၵေႃႈ ၸိူင်ႉဝႃႈ ၸိူင်ႉဝႃႈ ၽူတ်ႉၼႆႉၼႆၶႃႈၼေႃႈ၊ ၽူတ်ႉဢၼ်ႁၼ်ယူႇၼႆႉၶႃႈၼႃႈ။ ၶႃႈတေသေတူၺ်းထႅင်ႈၵမ်းၶႃႈၼႃႈ။ ၶႃႈတေသေလူင်းတူၺ်းထႅင်ႈၵမ်းၼိုင်ႈၼေႃႈ။ ဝႃႈသေၼႆႉ မၼ်းတေၶိုၼ်ႈမႃးယူႇတၢင်းၼႂ်းၼႆႉၶႃႈၼႃႈ။ တေမႃးယူႇၼႆႉၶႃႈၼႃႈ။ ပေႃးမႃးယူႇၼႆႉၼႆႉ ႁဝ်းၶႃႈမႃးတဵၵ်းတီႈသၢမ်ၶိတ်ႇတၢင်းၶၢင်ႈမၼ်းၼႆႉၶႃႈ။ ၼႆႉၶႃႈၼေႃႈ။ မၼ်းတေၶိုၼ်ႈမႃးတီႈၼႆႈၶႃႈၼေႃႈ။ ပၵ်းမုတ်ႈ ႁဝ်းၶႃႈၵေႃႈ ပၵ်းမုတ်ႈဝႆႉၸိူင်ႉၼႆၼႆႉ မၼ်းၵေႃႈတေမႃးယူႇတၢင်းၼိူဝ်ၼႆႉထႅင်ႈၼႆၼၼ်ႉၼေႃႈ။ ပေႃးႁဝ်းလႆႈပၵ်းမုတ်ႈ ၶူဝ်းႁဝ်းၸဝ်ႈဝႆႉ ၶႅပ်းႁၢင်ႈႁဝ်းဝႆႉၸိူင်ႉၼႆၼႆႉ ႁဝ်းၶႂ်ႈၽူတ်ႉလူင်းဢီႈသင်ၵေႃႈ ႁဝ်းၶႂ်ႈတၢင်ႇလူင်းသင်ၵေႃႈ မၼ်းတေဢမ်ႇယူႇတၢင်းတႂ်ႈပိူၼ်ႈၶႃႈၼႃႈ၊ မၼ်းတေမႃးယူႇတၢင်းၼိူဝ်ပိူၼ်ႈသုတ်းသုတ်းၼႆႉ တႄႉတႄႉၶႃႈၼေႃႈ။ ၼႆႉပဵၼ်လၢႆးပၵ်းမုတ်ႈ ၼႂ်းၾဵတ်ႉပုၵ်ႉသုၼ်ႇတူဝ်လႄႈ ၼႂ်းၽဵတ်ႉႁဝ်းၼႆႉၶႃႈၼေႃႈ၊ ၽဵတ်ႉဝႃႈ ပႃႇၵီႇဢၼ်ၶၢႆၶွင်ႁဝ်းၶႃႈၼၼ်ႉၼႃႇၼေႃႈ၊ ၽဵတ်ႉၶၢႆၶွင်ႁဝ်းၸိူဝ်းၼၼ်ႉၶႃႈၼေႃႈ။ ၽဵတ်ႉၶၢႆၶွင်ၶၢႆၶူဝ်း ဢၼ်ႁဝ်းၶႂ်ႈႁဵတ်းသင်ၵေႃႈ ဢၼ်ႁဵတ်းလႆႈၵူႈမဵဝ်းၸိူဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ သင်ဝႃႈမီးလွင်ႈၶႂ်ႈထၢမ်ၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉထၢမ်မႃးၼႂ်းသုၼ်ႇတူဝ်ၶႃႈလႆႈၶႃႈၼေႃႈ။ မႂ်ႇသုင်ၶႃႈ။